မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 2 ပီၵရိတ်ႉ 2020 ၶႃႈ။ ပီတႆးၶႃႈ 2114 ၼီႈ။ ၶႃႈ ၽိုၼ်းၼႆႉ ဝၼ်းၽတ်းၼႃႇၼေႃႈ ၶၢဝ်းယၢမ်း 9 မူင်း 15 ၼႃးထီးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈၸဝ်ႈယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ပီႈၼွင်ႉတႆးၶႃႈ ယႃႇပေလူင်လိုမ်းၼႆႉၼေႃႈ ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး မီးၼႃႈတီႈပုၼ်ႈၽွၼ်း ၵူႈၵေႃႉၼႆႉၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမႃးၶိုၼ်း မိူင်းသလွႆၸိုင်ႈတႆး ဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း ဢမ်ႇမီးၽူႈၶဵၼ်မႃးသုၵ်ႉယုင်ႈဢွၼ်ၵဝ်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈမႃးၸွႆႈၵၼ်သေလႄႈ ႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ႁႂ်ႈလႆႈၼႆႉၼေႃႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ဢၼ်ၼႆႉၶႃႈ ႁဝ်းၶႃႈ ယႃႇပေလူင်လိုမ်းၼႆႉၼေႃႈ ပီႈၼွင်ႉတႆးၶႃႈ။ ဢမ်ႇဝႃႈယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၵေႃႈ ႁဝ်းၶႃႈမႃးၸွႆႈၵၼ်ၼႃႇ ၸွႆႈၵၼ်ၶိတ်း ၸွႆႈၵၼ်ႁဵတ်း ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ်ၼႆႉၼေႃႈ ၸွႆႈၵၼ်ဢဝ်ၸွင်ႇတေလႆႈၼႆႉၼေႃႈ။ သင်ဝႃႈၶႃႈ ဢမ်ႇၶႂ်ႈႁဵတ်း ဢမ်ႇၶႂ်ႈၸွႆႈၵၼ်ၼႆၵေႃႈ တေပဵၼ်ဝႆႉၸိူင်ႉၼႆၵူၺ်းၼႆႉၼေႃႈ။ ပီႈၼွင်ႉတႆးၶႃႈၵေႃႈ တေႁူႉၵၼ်လီၼႆႉၼေႃႈ တင်ႈတႄႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈပၢႆႈလႆႈၼီ လႆႈၶီလႆႈမႆႈၼေႃႈ။ မိူၼ်ၼင်ႇၵူႈဝၼ်းၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဢမ်ႇပႆႇလႆႈယူႇၵတ်းယဵၼ်ၼႆႉၼေႃႈ ဢမ်ႇပႆႇလႆႈမီးလွင်ႈသုၼ်ႇလႆႈ သုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈၶႃႈ။ တိုၵ်ႉယူႇဝႆႉတႂ်ႈ ဢႃႇၼႃႇဢေႃးၸႃႇၶွင် သိုၵ်းမၢၼ်ႈၶဝ်ယူႇၼႆႉၼေႃႈ။ ဢၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ တေႁူႉၵၼ်ယူႇၶႃႈ မႃးၶႃႈ။ လွင်ႈၵိၼ် လွင်ႈယူႇ လွင်ႈသၢင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း ပဵၼ်ဝႆႉၸိူင်ႉႁိုဝ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈ ထုၵ်ႇလီပွင်ႇၸႂ် လႄႈ ထုၵ်ႇလီဝူၼ်ႉလႆႈယဝ်ႉၶႃႈ။ ႁဝ်းၶႃႈ ယႃႇပေယူႇၵဝ်ယူႇမႂ်း ၵဝ်ၵျႃႉမႂ်းၵျႃႉၼႆႉၼေႃႈ ယဝ်ႉၵေႃႈ ဢမ်ႇႁူမ်ႈႁွမ်းၵၼ်လႆႈၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယုပ်ႈယွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈၵေႃႈလီ ပီႈၼွင်ႉတႆးၶႃႈၵေႃႈလီၼႆႉၼေႃႈ။ သင်ဝႃႈၶႃႈ ဢမ်ႇႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ ႁဝ်းၶႃႈၵေႃႈ ဢဵၼ်မီးဢဵၼ်ႁႅင်းယႂ်ႇၼႆႉၼေႃႈ ႁဝ်းၶႃႈၵေႃႈ ယူႇၽႂ်ယူႇမႂ်း ယူႇၽႂ်ယူႇမၼ်းၼႆႉၼေႃႈ ၸုမ်းၽႂ်ၸုမ်းမၼ်းၼႆႉၼေႃႈ ၸိူင်ႉၼႆတႄႉ တေဢမ်ႇမီးတၢင်းတေၶိုၼ်ႈယႂ်ႇမႂ်ႇသုင်လႆႈၼႆႉၼေႃႈ သင်ဝႃႈၶႃႈ ဢမ်ႇႁူမ်ႈႁွမ်းၵၼ်လႆႈၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၶႃႈၼေႃႈ။ ႁိူဝ်းမိၼ်ၼႆႉၼေႃႈ ဢၼ်ၸွမ်သိုၵ်းလူင် ၸွမ်ၽွင်းလူင်မိူင်းရၶႅင်ႇ ဢိၵ်ႇတင်းၽွင်းလူင်မိူင်းႁူမ်ႈတုမ် ၶီႇၸွမ်းၵၼ်ထုၵ်ႇၺႃးယိုဝ်းၼႆႉၼေႃႈ မိူဝ်ႈဝႃးဝၼ်းထီႉ 19 လိူၼ်ထူၼ်ႈ 2 2020 ၶႃႈ ၶၢဝ်းယၢမ်း ၵၢင်ၼႂ်ၼႆႉၼေႃႈ ႁိူဝ်းမိၼ်မႅင်းမီႈ ဢၼ် ဢူးငီႇပူႇၼႆႉၼေႃႈ ၸွမ်ၽွင်းလူင်မိူင်းရၶႅင်ႇ ဢိၵ်ႇတင်း တွၵ်ႇတႃႇဝိၼ်းမျၢတ်ႉဢေးၼႆႉၼေႃႈ ၽွင်းလူင်မိူင်းႁူမ်ႈတုမ် ၽၢႆႇၸွႆႈထႅမ်လႄႈ ၶိုၼ်းတမ်းဝၢင်းပၼ်တီႈယူႇ ၶီႇၵႂႃႇၸွမ်းၵၼ်ၼၼ်ႉၼႃႇ ထုၵ်ႇၺႃးယိုဝ်းၼႂ်းၸႄႈဝဵင်းပူးတီးတွင်ႇ မိူင်းရၶႅင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽွင်းလူင်ပွင်ၸိုင်ႈ ၸႄႈမိူင်းၵေႃႉၼိုင်ႈ လၢတ်ႈၼႄဝႃႈ ႁိူဝ်းမိၼ်မႅင်းမီႈ ဢၼ်ထုၵ်ႇ ဢၼ် ဢူးငီႇပူႇ ၸွမ်ၽွင်းလူင်မိူင်းရၶႅင်ႇ ဢိၵ်ႇတင်း တွၵ်ႇတႃႇဝိၼ်းမျၢတ်ႉဢေး ၽွင်းလူင်မိူင်းႁူမ်ႈတုမ် ၽၢႆႇၸွႆႈထႅမ်လႄႈ ၶိုၼ်းတမ်းဝၢင်းပၼ်တီႈယူႇ ၶီႇၸွမ်းၼႆႉ မိူဝ်ႈဝႃးယၢမ်းၵၢင်ၼႂ် ၽွင်းတိုၵ်ႉလုၵ်ႉတီႈဝဵင်းၸိတ်ႉတွႆႇသေ ဢွၵ်ႇၶၢဝ်းတၢင်းမိၼ်ၵႂႃႇတီႈဝဵင်းပူးတီးတွင်ႇၼၼ်ႉၼႃႇ ထုၵ်ႇၺႃးယိုဝ်း ႁိမ်းဝၢၼ်ႈၺွင်ႇၶျွင်း ဝႃႈၼႆ။ ၸွမ်ၽွင်းလူင်မိူင်းရၶႅင်ႇ ၽွင်းလူင်မိူင်းႁူမ်ႈတုမ် ဢိၵ်ႇတင်းၽူႈမီးပုၼ်ႈၽွၼ်း ၸိူဝ်းဢၼ်ၶီႇၸွမ်းၼိူဝ်ႁိူဝ်းမိၼ်ၼၼ်ႉ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသေတႃႉ ႁိူဝ်းမိၼ်တႄႉ မီးလွင်ႈလူႉလႅဝ် ဢိတ်းဢီႈ ဝႃႈၼႆ။ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈလၢတ်ႈဝႃႈ ႁိူဝ်းမိၼ်ဢၼ်ၸွမ်ၽွင်းလူင်မိူင်းရၶႅင်ႇ လႄႈ ၽွင်းလူင်မိူင်းႁူမ်ႈတုမ် ၽၢႆႇၸွႆႈထႅမ်လႄႈ ၶိုၼ်းတမ်းပၼ်တီႈယူႇ ၶီႇၸွမ်းၼႆႉ မိူဝ်ႈဝႃးယၢမ်းၵၢင်ၼႂ်ၼႆႉၼေႃႈ 10 မူင်း 45 မိၼိတ်ႉၼၼ်ႉၼႃႇ ထုၵ်ႇၺႃးယိုဝ်း ၽွင်းတိုၵ်းလုၵ်ႉတီႈဝဵင်းၸိတ်ႉတူၺ်ႇ မိၼ်ၵႂႃႇဝဵင်းပူႇတီႇတွင်ႇ ဝႃႈၼႆ။ ထုၵ်ႇၺႃးယိုဝ်းသွင်ၵမ်းလႄႈ ၵူၼ်းၶီႇၸွမ်းတႄႉ ဢမ်ႇလႆႈတိူဝ်ႉမၢတ်ႇၸဵပ်းလႄႈ ဢမ်ႇမီးလွင်ႈမႆႈၸႂ်သင် ဝႃႈၼႆ။ ၵဵဝ်ႇလူၺ်ႈလွင်ႈႁိူဝ်းမိၼ်မႅင်းမီႈ ဢၼ်ၸွမ်ၽွင်းလူင်မိူင်းရၶႅင်ႇလႄႈ ၽွင်းလူင်မိူင်းႁူမ်ႈတုမ် ၺႃးယိုဝ်းၼႆႉသေ ၵူၼ်းၼႂ်းပိုၼ်ႉတီႈတႄႉလၢတ်ႈဝႃႈ ပဵၼ်မူႇလႂ်ၸုမ်းလႂ် ၵေႃႉပိုတ်းယိုဝ်း ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၸွမ်းသေတႃႉ ဢွင်ႈတီႈႁိူဝ်းမိၼ် ထုၵ်ႇၺႃးယိုဝ်းၼႆႉ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 2020 ပူၼ်ႉမႃးၼၼ်ႉ သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ဝႆႉၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆၼေႃႈ ပၢင်တိုၵ်းသိုၵ်းသိူဝ်ၼႆၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁိူဝ်းမိၼ်ထုၵ်ႇယိုဝ်းၼႆၼေႃႈ တီႈမိူင်းရၶႅင်ႇၼႆၼေႃႈ ဢၼ်ၵေႃႉဢၼ်ပဵၼ်ၼႆၼေႃႈ ၽွင်းလူင်မိူင်းရၶႅင်ႇၼႆၼေႃႈ ၸိုဝ်ႈႁွင်ႉဝႃႈ ဢူးငီႇပူႇၼႆၼေႃႈ ယဝ်ႉၵေႃႈ ၽွင်းလူင်ၼႆၼေႃႈ မိူင်းႁူမ်ႈတုမ်ၼႆၼေႃႈ ၽၢႆႇၸွႆႈထႅမ်လႄႈ ၶိုၼ်းတမ်းဝၢင်းပၼ်တီႈယူႇၼႆၼေႃႈ။ ၵေႃႈ လႆႈၶီႇႁိူဝ်းမိၼ်ၼႆၼေႃႈ လုၵ်ႉတီႈဝဵင်းၸိတ်ႉတူၺ်ႇသေလႄႈ ၵႂႃႇတၢင်းဝဵင်းပူႇတီႇတွင်ႇၼႆၼေႃႈ ၶိူင်ႈမိၼ်ၼၼ်ႉ လႆႈထုၵ်ႇၺႃးယိုဝ်းဝႆႉ သွင်ၵမ်းၼႆၼေႃႈ။ ၵူၺ်းၵႃႈ ၽွင်းလူင်ၽၢႆႇမိူင်းရၶႅင်ႇလႄႈ ၽွင်းလူင်ၽၢႆႇမိူင်းမၢၼ်ႈၼႆၼေႃႈ ၵေႃႈဢမ်ႇလႆႈမီးလွင်ႈလူႉမၢတ်ႇၸဵပ်းသင်ၼႆၼေႃႈ။ တႄႉၶိူင်ႈမိၼ်တႄႉၵေႃႈ လႆႈလူႉၵႂႃႇဢိတ်းဢီႈၼႆၼေႃႈ ၵေႃႈဢမ်ႇပဵၼ်သင်ၼမ်ၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶွင်ဝႅပ်ႉသၢႆႉ တႆးလူၺ်ႈလၢဝ်း တႅမ်ႈတၢင်ႇဝႆႉၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ် ထုၵ်ႇၺႃးယိုဝ်းၼႆၼေႃႈ တီႈမိူင်းရၶႅင်ႇၼႆၼေႃႈ တီႈဝဵင်းပူႇတီႇတွင်ႇၼႆၼေႃႈ။ မိူဝ်ႈၽွင်းၼၼ်ႉၵေႃႈ ၵူၼ်းဢၼ်ၶီႇႁိူဝ်းမိၼ်ၵႂႃႇၵေႃႈ တေမီးၽွင်းလူင်မိူင်းရၶႅင်ႇၼႆၼေႃႈ ယဝ်ႉၵေႃႈ ၽွင်းလူင်ၼႆၼေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆၼေႃႈ ၵေႃႈ ၽွင်းလူင်မိူင်းႁူမ်ႈတုမ်မိူင်းမၢၼ်ႈလႄႈ ၽွင်းလူင်မိူင်းရၶႅင်ႇၼႆႉၵေႃႈ ၶီႇႁိူဝ်းမိၼ်ၵႂႃႇၸွမ်းၵၼ်ၼႆၵေႃႈ တူၺ်းပိုၼ်ႉတီႈၼႆၼေႃႈ တူၺ်းၼႃႈလိၼ်ၼႆၼေႃႈ ယဝ်ႉၵေႃႈ ၺႃးယိုဝ်းၸွမ်းၵၢင်တၢင်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ လွင်ႈၶိူင်ႈမိၼ် ႁိူဝ်းမိၼ်ၼႆၼေႃႈ ထုၵ်ႇၺႃးယိုဝ်းတီႈမိူင်းပူႇတီႇတွင်ႇၼႆၼႆၼေႃႈ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇမီးၼႆၼေႃႈ။ ဢေႃႈၶႃႈ ၽၢႆႇသိုၵ်းရၶႅင်ႇ AA တႄႉ လၢတ်ႈဝႃႈၼႆႉ တင်ႈတႄႇမိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 2020 ဝၢႆးသေ ၽၢႆႇတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ မီးၵႂၢမ်းသင်ႇ ၶိုၼ်းပိၵ်ႉပႅတ်ႈ လႅင်းဢိၼ်ႇထႃႇၼႅတ်ႉ ၼႂ်းၸႄႈဝဵင်းပူႇတီႇတွင်ႇ ယႃႉတေႉတွင်ႇ မွင်ႇတေႃႇၼႆႉၼေႃႈ ၸႄႈဝဵင်းပလတ်းဝႃႉ ၸိူဝ်းၼႆႉၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၼႃႇ ဢဝ်တပ်ႉလိၼ်ၼႆႉၼေႃႈ တပ်ႉၼမ်ႉ တပ်ႉၵၢင်ႁၢဝ် ပိုတ်ႇၼႃႈသိုၵ်း ၸူးၼႆႉၼေႃႈ သိုၵ်းရၶႅင်ႇ AA ႁၢဝ်ႈႁႅင်းဝႆႉ ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၼႂ်းမိူင်းရၶႅင်ႇၼႆႉၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ တင်းသိုၵ်းရၶႅင်ႇ AA ၼႆႉၵေႃႈ ႁၢဝ်ႈႁႅင်းဝႆႉၶႃႈ ပီႈၼွင်ႉတႆးႁဝ်းၶႃႈ။ မီးၵၢၼ်ၼႆႉၼေႃႈ ပိၵ်ႉပႅတ်ႈဢိၼ်ႇထႃႇၼႅတ်ႉၼႆႉၼေႃႈ ဢမ်ႇပၼ်ၸႂ်ႉၼႆႉၼေႃႈ ၼႂ်းၸႄႈဝဵင်း ၼႂ်းမိူင်းရၶႅင်ႇၼႆႉၼေႃႈ ၵေႃႈမီးဝႆႉယူႇ လၢႆၸႄႈဝဵင်းမိူၼ်ၵၼ်ၼႆႉၼေႃႈ တင်ႈတႄႇဝၼ်းထီႉ 3 ပူၼ်ႉမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈ တင်းသိုၵ်းရၶႅင်ႇ AA ၼႆႉၼေႃႈ ၵႆႉပဵၼ်ပၢင်တိုၵ်းၵၼ်ယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၼေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းၼႂ်းပိုၼ်ႉတီႈ ၵေႃႈလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉမိူၼ်ၵၼ်ၼႆႉၼေႃႈ လႆႈပၢႆႈလႆႈၼီ လႆႈၶီလႆႈမႆႈ လႆႈလူႉလႆႈႁၢႆလႆႈတၢႆ ယွၼ်ႉပၢင်တိုၵ်းသိုၵ်းသိူဝ်ၵေႃႈ တေလႆႈဝႃႈၼမ်တႄႉတႄႉၼႆႉၼေႃႈ။ ၵွပ်ႈဝႃႈ တီႈလႂ်မီးပၢင်တိုၵ်းၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် လႆႈပၢႆႈလႆႈၼီ လႆႈၶီလႆႈမႆႈၼႆၼေႃႈ။ ၵွပ်ႈဝႃႈ ပၢင်တိုၵ်းၵႂႃႇမီးတီႈလႂ်ၼႆၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းယူႇတီႈၼၼ်ႈၼႆၵေႃႈ တေလႆႈပၢႆႈ လႆႈၼီ လႆႈၶီလႆႈမႆႈၵၼ်ႁႃႉ ၵွပ်ႈဝႃႈ ယူႇဢမ်ႇလႆႈၼႆၼေႃႈ။ ၵေႃႈလႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽၢတ်ႇလုၵ်ႈၽၢတ်ႇမေးၼႆၼေႃႈ ၵႂႃႇဝၢၼ်ႈၼၼ်ႉမိူင်းၼႆႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႆႉဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႆႉၵႆႉပဵၼ်ပၢင်တိုၵ်းသိုၵ်းသိူဝ်ၼႆၼေႃႈ ဢမ်ႇယဝ်ႉဢမ်ႇဝၢႆး တီႈၼိုင်ႈယဝ်ႉတီႈၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈၼႆၼေႃႈ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ မီးဝႆႉသိုၵ်းလၢႆမူႇလၢႆၸုမ်းၼႆၼေႃႈ ၼမ်တႄႉတႄႉၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၼေႃႈ ၼင်ႇႁိုဝ် ဝၢၼ်ႈမိူင်းတေဢမ်ႇသုၵ်ႉယုင်ႈၼႆၼေႃႈ ဝၢၼ်ႈမိူင်းတေၵတ်းယဵၼ်ၼႆၼေႃႈ ဢမ်ႇမီးၽူႈၶဵၼ်မႃးဢွၼ်မႃးယႃႉမႃးၵဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၵေႃႈမီးယူႇတၢင်းလဵဝ်ၵူၺ်းၼႆ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ႁႃႉ ဝႃႈပီႈၼွင်ႉ ၵူႈၸၢဝ်းၶိူဝ်းၼႆၼေႃႈ မႃးၽွမ်ႉႁူမ်ႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ ဢွၼ်ၵၼ်တိုပ်ႉတိုပ်ႉတေႃး ၽူႈၶဵၼ်ၼႆၼေႃႈ ႁႂ်ႈပေႃးဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝႆးဝႆးႁႃႉ။ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ ၵူႈၸၢဝ်းၶိူဝ်း ဢမ်ႇၽွမ်ႉႁူမ်ႈၵၼ် ဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆၵေႃႈ တေပဵၼ်ဝႆႉၸိူင်ႉၼႆၼႆၼေႃႈ။ ၵေႃႈ မိူၼ်ၼင်ႇမွင်းၶယၢမ်းမိူဝ်ႈလဵဝ်ၼႆႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆၼေႃႈ။ ႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ လူဝ်ႇလႆႈမေႃၵႂႃႇ ယဝ်ႉၵေႃႈ မေႃပႆၶႃႈ။ ႁဝ်းၶႃႈတေလွတ်ႈၽေးၶဵၼ်ၼႆၼေႃႈ။ သင်ဝႃႈႁဝ်းၶႃႈ ဢမ်ႇမေႃၵႂႃႇမေႃပႆၼႆၵေႃႈ ၸၢင်ႈထူပ်းၽေးၶဵၼ်လႆႈႁႃႉ။ ၵွပ်ႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်လဵၵ်ႉ ၶေႃႈၶူမ်ဝႆႉၼႆၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေပဵၼ်ဝႆႉၵပ်းပၢၼ် သူဝ်ႇသျႄႇဢွၼ်ႇလၢႆး ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ဝႆႉၼႆၼေႃႈ။ ပီႈၼွင်ႉတႆးႁဝ်း ၵမ်းႁဵတ်းဢၼ်ၼၼ်ႉ ၵမ်းႁဵတ်းမႃးဢၼ်ၼႆႉၼႆၼေႃႈ။ ဢေႃႈၶႃႈ ၵမ်းမႃးပွႆႇၼူမ်းၼႄၵၼ် ၵမ်ႈၽွင်ႈၵေႃႈ ၵႂႃႇၼွၼ်းၸွမ်း လူင်းႁႅမ်းသေလႄႈ ထၢႆႇထွတ်ႈသူတ်းၼႄၵၼ်ၼႆၼေႃႈ။ ၸိူဝ်းၼႆႉၵေႃႈမီးႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းပီ 2020 ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လႆႈႁဵတ်းလွင်ႈလၢၵ်ႇလၢႆးဝႆႉၼႆၼေႃႈ။ ၵူၺ်းၵႃႈ လွင်ႈလၢၵ်ႇလၢႆးၼၼ်ႉ ဢမ်ႇၸႂ်ႈလွင်ႈလီၼႆၼေႃႈ ပဵၼ် တေႁဵတ်းႁႂ်ႈၸိုဝ်ႈသဵင်ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈမႃးဝႆႉ ယူႇဝႆႉၼႂ်းမိူင်းၸိုင်ႈထႆးၼႆၼေႃႈ။ ဢေႃႈၶႃႈ မိူၼ်ၼင်ႇပိူၼ်ႈဝႃႈ ပႃၼဝ်ႈတူဝ်ၼိုင်ႈၵေႃႈ တေၼဝ်ႈတင်းသႃႇၼႆၼေႃႈ။ သင်ဝႃႈၶႃႈ ႁဵတ်းဢမ်ႇလီၵေႃႉၼိုင်ႈၵူၺ်းၼႆၵေႃႈ ၸိုဝ်ႈသဵင်ၸၢင်ႈတေလူႉၵႂႃႇၸွမ်းၵၼ်လႆႈၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇဝႆႉၼႆၼေႃႈ ပီႈၼွင်ႉတႆးၶႃႈ။ တေႁဵတ်းသင် ၵႂႃႇဢၼ်မၼ်းၼၼ်ႉ ႁဝ်းၶႃႈ ဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်း ႁဝ်းၶႃႈၵေႃႈ ယႂ်ႇႁင်းၽႂ်ႁင်းမၼ်းယဝ်ႉၼႆၼေႃႈ ဢမ်ႇၸႂ်ႈလုၵ်ႈဢွၼ်ႇၼႆၼေႃႈ။ တေၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈႁဵတ်းသင်ၵေႃႈ ဢဝ်တူဝ်ၸႂ်ၸဝ်ႈၵဝ်ႇဝႃႈၼႆၼေႃႈ။ ဢၼ်ၼၼ်ႉ မၼ်းဢမ်ႇမႅၼ်ႈၼႆၼေႃႈ။ ၵွပ်ႈႁဝ်းၶႃႈ ဢမ်ႇလႆႈယူႇၵေႃႉလဵဝ်ၼႆၼေႃႈ ႁဝ်းၶႃႈမီးဝႆႉထႅင်ႈ ၵူၼ်းတင်းၼမ်ၼႆၼေႃႈ။ သင်ဝႃႈၶႃႈ ႁဵတ်းလွင်ႈၵၢၼ်လီၼႆၵေႃႈ ဢမ်ႇပဵၼ်သင်ၶႃႈ ၵေႃႈလီယူႇၼႆၼေႃႈ။ ၵူၺ်းၵႃႈ သင်ဝႃႈၶႃႈႁဵတ်းလွင်ႈဢမ်ႇလီၼႆၼေႃႈ ၸိုဝ်ႈသဵင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆၵေႃႈ တေၸၢင်ႈလူႉလႅဝ်ၵႂႃႇၸွမ်းၵၼ်ၶႃႈ။ ႁဝ်းၶႃႈ လူဝ်ႇလႆႈဝူၼ်ႉၵႆၵႆ ဝူၼ်ႉယၢဝ်းယၢဝ်း ႁဝ်းၶႃႈတေႁဵတ်းသင်ၼႆၼေႃႈ ႁဝ်းၶႃႈ လူဝ်ႇလႆႈဝူၼ်ႉၶႃႈ။ ဢမ်ႇၸႂ်ႈၶႂ်ႈႁဵတ်းသင်ၵေႃႈႁဵတ်းၼႆၼေႃႈ မၼ်းၵေႃႈဢမ်ႇလီၼႆၼေႃႈ။ ယဝ်ႉၵေႃႈ လွင်ႈထီႉၼိုင်ႈ လွင်ႈထီႉသွင်ၼႆၼေႃႈ ၽိတ်းပၵ်းပိူင်မၢႆမီႈၸိုင်ႈမိူင်းထႆးၼႆၼေႃႈ။ မိူၼ်ၼင်ႇ ပီႈၼွင်ႉတႆးႁဝ်းၶႃႈ ၸိူဝ်းႁဵတ်းၵႂႃႇပူၼ်ႉမႃးၼၼ်ႉၼႆၼေႃႈ သင်ဝႃႈ ပိူၼ်ႈဢဝ်လွင်ႈတၢမ်ႇတၢင်းၽိတ်းၶိုၼ်ႈမႃးၼႆၵေႃႈ တေၸၢင်ႈၺႃးတၢမ်ႇတၢင်းၽိတ်းလႆႈႁႃႉ။ မၼ်းပဵၼ် ဢမ်ႇၸႂ်ႈၵၢၼ်လီၼႆၼေႃႈ။ မိူၼ်ၼင်ႇဝႃႈ ၵႂႃႇၼွၼ်းၼႂ်းလူင်းႁႅမ်းသေလႄႈ လႆႈသူတ်ႇၸိူဝ်းၼႆႉၼႆၼေႃႈ ၽိတ်းမၢႆမီႈ ပၵ်းပိူင်ၼႆၼေႃႈ ၼႂ်းမိူင်းၸိုင်ႈထႆးမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉတႆးၶႃႈ ပွင်ႇၸႂ်ၵၼ်ဝႆႉၼႆၼေႃႈ။ တီႈဢမ်ႇႁူႉၵေႃႈ ႁဵၼ်းႁူႉၵႂႃႇလႆႈၶႃႈ။ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈမႃးယူႇၼႂ်းမိူင်းၸိုင်ႈထႆးၼႆႉၼေႃႈ မၼ်းဢမ်ႇၸႂ်ႈဝၢၼ်ႈႁဝ်းမိူင်းႁဝ်းၼႆႉၼေႃႈ။ ႁဝ်းၶႃႈႁဵတ်းသင်ၵေႃႈ လူဝ်ႇလႆႈဝႆႉသတိ ႁင်းၽႂ်ႁင်းမၼ်းၶႃႈ။ ယႃႇပေႁဵတ်းၵႂႃႇ ဢဝ်ၵၢင်ၸႂ်တူဝ်ၸဝ်ႈၵဝ်ႇဝႃႈၼႆႉၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းပိူၼ်ႈၼႆႉၵေႃႈ မီးဝႆႉ မၢႆမီႈ ၸိုင်ႈမိူင်းပိူၼ်ႈၵေႃႈ မီးဝႆႉမိူၼ်ၵၼ်ၼႆႉၼေႃႈ။ ႁဝ်းၶႃႈႁဵတ်းသင်ၵေႃႈ ႁဝ်းၶႃႈလူဝ်ႇလႆႈဝႆႉသတိ ႁင်းၽႂ်ႁင်းမၼ်းၶႃႈ။ ယႃႇပေဢဝ်ၸႂ်တူဝ်ၸဝ်ႈၵဝ်ႇဝႃႈၼႆႉၼေႃႈၶႃႈ။ ဝူၼ်ႉၵႆၵႆ ဝူၼ်ႉၵႂၢင်ႈၵႂၢင်ႈ ဝူၼ်ႉယၢဝ်းယၢဝ်းၼႆႉၼေႃႈ။ ႁဝ်းၶႃႈတေႁဵတ်းသင်ၼႆၵေႃႈ ဝူၼ်ႉၼိတ်ႉၼိုင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ပီႈၼွင်ႉတႆးႁဝ်းၶႃႈ ႁဵတ်းယူႇသွင်လွင်ႈၼႆႉၼေႃႈ။ ဢေႃႈၶႃႈ ၼႂ်းၶၢဝ်းတၢင်းဢမ်ႇႁိုင်ၼႆႉၼေႃႈ ပီ 2020 ၼႆႉၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ။ တေႁဵတ်းသင်ၵေႃႈ ႁဝ်းၶႃႈ ဝူၼ်ႉၼိတ်ႉၼိုင်ႈၼႆႉၼေႃႈ။ ႁဝ်းၶႃႈ ယႃႇပေဢဝ်ၸႂ်တူဝ်ၸဝ်ႈၵဝ်ႇဝႃႈၼႆႉၼေႃႈ။ ႁဝ်းၶႃႈ တေလႆႈဢၢႆပိူၼ်ႈၼႆႉၼေႃႈ။ သင်ဝႃႈၶႃႈ ႁဵတ်းသင်လႄႈ ဢမ်ႇဝူၼ်ႉလီလီ ဢမ်ႇဝူၼ်ႉယၢဝ်းယၢဝ်းၼႆႉၼေႃႈ။ လွင်ႈထီႉၼိုင်ႈၼႆႉ လွင်ႈထီႉသွင်ၼႆႉၵေႃႈ ၸၢင်ႈၺႃး တူတ်ႈတၢမ်ႇတၢင်းၽိတ်းလႆႈၼႆႉၼေႃႈ။ သင်ႁဝ်းၶႃႈ ႁဵတ်းၽိတ်းၼႆႉၼေႃႈ ပၵ်းပိူင်မၢႆမီႈၸိုင်ႈမိူင်းပိူၼ်ႈၼႆႉၼေႃႈ ဢၼ်ၼႆႉၵေႃႈ ၸၢင်ႈၺႃးတူတ်ႈတၢမ်ႇၵႂႃႇလႆႈမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၵူႈၵေႃႉၵူႈၵူၼ်း ႁႂ်ႈမေႃယူႇ ယဝ်ႉၵေႃႈမေႃၵိၼ် ယဝ်ႉၵေႃႈ မေႃႁၵ်ႉၵၼ်ၶႃႈ။ ဢေႃႈၶႃႈ ပဵၼ်ပီႈၼွင်ႉတႆး လူဝ်ႇႁၵ်ႉတႆး ပၼ်ႁႅင်းတႆးၼႆႉၼေႃႈ။ ႁဝ်းၶႃႈ ပၼ်ႁႅင်းတႆး သမ်ႉတေပၼ်ႁႅင်းၽႂ် သမ်ႉတေမီးၽႂ်မႃးႁၵ်ႉႁဝ်းၼႆႉၼေႃႈ။ သင်ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸဝ်ႈၼႆႉ ၸိုင်ႈတႆး ဢမ်ႇႁၵ်ႉၵၼ်ၶႃႈ တေမီးယူႇႁႃႉ ၸၢဝ်းၶိူဝ်းပိူၼ်ႈ တေမႃးႁၵ်ႉႁဝ်း တေမႃးပၼ်ႁႅင်းႁဝ်းၼႆႉၼေႃႈ တေမႃးႁဵတ်းလွင်ႈလီပၼ်ႁဝ်းၼႆႉ မၼ်းဢမ်ႇပဵၼ်လႆႈၼႆႉၼေႃႈ။ သင်ႁဝ်းၶႃႈ ဢမ်ႇမေႃႁၵ်ႉၵၼ်လႄႈ ဢမ်ႇႁဵတ်းဢဝ်ႁင်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ တႃႇတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃးတိတ်းတၢမ်း ပၼ်ႁႅင်းၼႆႉၼေႃႈ ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈႁႂ်ႈယူႇလီၵိၼ်ဝၢၼ်ၼႆႉ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။